မႂ်ႇသုင် ပီႈၼွင်ႉတႆး လႄႈ ပီႈၼွင်ႉထႆးၶႃႈ။ မိူဝ်ႈၼႆႉ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႂ်းဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 6 မူင်း 11 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ RCSS/SSA လႆႈႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉၵၼ် လႄႈ ၸုမ်းႁူမ်ႈႁႅင်းယႂ်ႇ။ ႁူဝ်ၶေႃႈၶၢဝ်ႇထီႉသွင် ပၢင်တိုၵ်းၶိမ်းဝၢၼ်ႈၼမ်ႉပၢႆႇၼၼ်ႉၼႃႇ သိုၵ်း TNLA တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈ လႄႈ ၸၢၵ်ႈမၢၵ်ႇ တိူဝ်ႉၸပ်းၵူၼ်းမိူင်း။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလွႆတဢၢင်း TNLA တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈ လႄႈ ၸၢၵ်ႈမၢၵ်ႇ တိူဝ်ႉၸပ်းၵူၼ်းမိူင်း လႆႈမၢတ်ႇၸဵပ်းႁၢဝ်ႈႁႅင်း ဝႃႈၼႆၶႃႈ။ ဢေႃႈၶႃႈ သင်ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ RCSS/SSA လႆႈႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉၵၼ် လႄႈ ၸုမ်းႁူမ်ႈႁႅင်းမႂ်ႇ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA လႄႈ ၽၢႆႇယူႇလီ မေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး တူၵ်းပုၼ်ႈၽွၼ်း ပၵ်းသဝ်းဝႆႉ ၼႂ်းပိုၼ်ႉတီႈ ၸိုင်ႈတႆးပွတ်းၸၢၼ်း လႄႈ ၸိုင်ႈတႆးပွတ်းႁွင်ႇၼၼ်ႉ လႆႈႁပ်ႉတၢင်းၸွႆႈထႅမ် တီႈၸုမ်းတႆးၽွမ်ႉၵၼ် တင်းၸုမ်းႁူမ်ႈႁႅင်းယႂ်ႇ ဢၼ်မီးတီႈထုင်ႉမဝ်း။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 2020 ၶႃႈ လိူၼ် 12 လွင်ႈ 10 ၶမ်ႈ ပီတႆးၵေႃႈ 2114 ၼီႈ ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ် လႆႈဢဝ်ငိုၼ်းမၢၼ်ႈၼႆႉၼေႃႈ 560,000 ပျႃး ဢၼ်တုင်းလူႇၶၢမ်ႇ တီႈၽူႈမီးၼမ်ႉၸႂ်ၸေႇတၼႃႇၶဝ် တီႈၼၼ်ႈၼႃႇ ၸွႆႈထႅမ်လူႇတၢၼ်းပၼ် တီႈဝတ်ႉၵျွင်း သၢႆလႅင်းထမ်း ဝၢၼ်ႈၵၢတ်ႇ ၸႄႈဝဵင်းတၢင်ႉယၢၼ်း လႄႈ ၸွႆႈထႅမ်လူႇတၢၼ်းပႃးထႅင်ႈ တီႈဝတ်ႉၵျွင်း ဝၢၼ်ႈၶၢႆးလူင် ဢိူင်ႇပၢင်ပဝ်း ၸႄႈဝဵင်းၵျွၵ်ႉမႄး တႃႇသၢင်ႈငိုၼ်း 360,000 ပျႃး လႄႈ ယင်းဢၢၼ်းႁႂ်ႈပဵၼ်ငိုၼ်းၸွႆႈထႅမ် ၼႂ်းၵၢၼ်သႃႇသၼႃႇၼႆယဝ်ႉ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 12 2020 သမ်ႉမီးၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ်ၼႃႇ ဢဝ်ငိုၼ်းမၢၼ်ႈ 550,000 ပျႃးၼၼ်ႉၼႃႇ ယိင်းႁွမ်လၢဝ် ထုင်ႉမိူင်းယဵၼ်ၼႃႇ ၸွႆႈထႅမ်ငိုၼ်း 50,000 ပျႃး လႄႈ ဢဝ်ယႃႈယႃတင်းၼမ်သေ ၸွႆႈထႅမ် ၽၢႆႇယူႇလီမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢၼ်မီးတီႈၼႂ်းၸႄႈတွၼ်ႈလွႆလႅမ် ႁႂ်ႈလႆႈပဵၼ်ႁႅင်းၸႂ်မေႃယႃ လႄႈ ၵေႃႉသိုၵ်းၵေႃႉႁၢၼ် ဝႃႈၼႆ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 12 2020 ၼၼ်ႉၵေႃႈ ၸုမ်းႁူမ်ႈႁႅင်းယႂ်ႇ လႆႈဢဝ်ငိုၼ်းမၢၼ်ႈ 400,000 ပျႃး သိုဝ်ႉသူမ်ႈထၢင်ႇ ၼဵင်ႈၽဵတ်ႉ တင်းၼမ်သေ ၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA ဢၼ်တူင်ႉၼိုင်ပၵ်းသဝ်းဝႆႉ တီႈၼႂ်းၸိုင်ႈတႆးပွတ်းႁွင်ႇ တီႈၼိုင်ႈလႄႈ ႁႂ်ႈလႆႈပဵၼ် ၽၵ်းၵပ်းၶဝ်ႈ တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ၼႆယဝ်ႉ။ ၼမ်ႉယႃလၢင်ႉမိုဝ်း ၽႃႈတူမ်းသူပ်း လႄႈ ၶိူင်ႈၵမ်ႉၵႅမ်ပၢႆးယူႇလီ လၢႆလၢႆလွင်ႈ ဢၼ်ၽူႈမီးၼမ်ႉၸႂ်ၸေႇတၼႃႇၶဝ် ၸွႆႈထႅမ်ပၼ်တီႈၽၢႆႇယူႇလီမေႃယႃ RCSS ယူႇတီႈ ၽၢႆႇယူႇလီမေႃယႃ RCSS ၶိုၼ်းဢဝ်ၸႅၵ်ႇၽႄပၼ်ၵူၼ်းမိူင်းၼႂ်းပိုၼ်ႉတီႈ လႄႈ လုမ်းလႃးတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်းၵႂႃႇ ၸွမ်းၼင်ႇၶဝ်ႈထိုင်လႆႈၼၼ်ႉယူႇယဝ်ႉ ဝႃႈၼႆ။ သင်ဝႃႈပီႈၼွင်ႉႁဝ်းၶဝ် တီႈၸမ်တီႈၵႆ ၶႂ်ႈသိုဝ်ႉ ၶႂ်ႈပၼ်ႁႅင်း ဝၢင်းၸၢမ်းသုၼ်ႇၼႆ ၵပ်းသိုပ်ႇလႆႈ တီႈမၢႆၾူၼ်း 098756 ၼႆႉၼေႃႈ။ ၾဵတ်ႉပုၵ်ႉ သမ်ႉၸိုဝ်ႈၸုမ်းတႆးၽွမ်ႉၵၼ်ၼႃႇ ၵပ်းသိုပ်ႇမၢႆၾူၼ်းၶႄႇၼႆႉၼေႃႈ ယိင်းဢွၼ်ႇ 13763297106 ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈပီႈၼွင်ႉၶႃႈ ၶႂ်ႈၸွႆႈထႅမ်ၼႆၼေႃႈ တပ်ႉသိုၵ်းၸိုင်ႈတႆးၶႃႈၼႆၵေႃႈ လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးႁႅင်းငိုၼ်းၵေႃႈ ၸွႆႈငိုၼ်းၶႃႈ၊ မီးႁႅင်းၸႂ် ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆၵေႃႈ ၵႂႃႇႁဵတ်းၵေႃႉသိုၵ်းၵေႃႉႁၢၼ်ၼႆၶႃႈၼေႃႈ။ သင်ဝႃႈဢမ်ႇမီးႁႅင်းငိုၼ်း ဢမ်ႇၶႂ်ႈၵႂႃႇႁဵတ်းၵေႃႉသိုၵ်းၵေႃႉႁၢၼ်ၼႆၵေႃႈ ဢွၼ်ၵၼ်မႃး ဢွၵ်ႇၶၢဝ်ႇဢွၵ်ႇငၢဝ်း လၢတ်ႈပၼ်လွင်ႈမိူင်းတႆးႁဝ်း ပဵၼ်ၸိူင်ႉႁိုဝ်ၼႆၵေႃႈ လီယူႇၶႃႈ။ မေႃၽႃႇသႃႇတႆးၵေႃႈ လၢတ်ႈၵႂႃႇတၢင်းတႆး၊ မေႃၽႃႇသႃႇဢင်းၵိတ်ႉၼႆၵေႃႈ လၢတ်ႈၵႂႃႇတၢင်းဢင်းၵိတ်ႉၶႃႈ၊ မေႃၽႃႇသႃႇထႆးၵေႃႈ လၢတ်ႈၵႂႃႇၽႃႇသႃႇထႆးၵေႃႈ ဢမ်ႇပဵၼ်သင်ၼႆၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း။ လွင်ႈၽွမ်ႉႁူမ်ႈပီႈၼွင်ႉတႆးၶႃႈၼႆႉ တေလႆႈႁၼ်ဝႃႈ ပဵၼ်လွင်ႈယႂ်ႇတႄႉတႄႉၼႆၼေႃႈ ဝၼ်းမိူဝ်ႈၼႆႉၼႆၼေႃႈ။ သင်ဝႃႈၶႃႈဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈထႅမ်ၵၼ် ယဝ်ႉၵေႃႈ ဢမ်ႇမေႃႁၵ်ႉၵၼ်ၼႆၵေႃႈ မိူင်းတႆးၶႃႈ ပူၼ်ႉဝႃႈတိုၼ်းတေဢမ်ႇလႆႈၶိုၼ်းၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈၶႃႈ တိုၵ်ႉယူႇၵဝ်ယူႇမႂ်း ၸုမ်းၵဝ်ၵေႃႈဝႃႈ ၸုမ်းၵဝ်ၵတ်ႉၶႅၼ်ႇ ဢၼ်ၼႆႉၶႃႈ၊ ၸုမ်းမႂ်းၵေႃႈဝႃႈ ၸုမ်းမႂ်းၵတ်ႉၶႅၼ်ႇၼႆ ယူႇၵဝ်ယူႇမႂ်း မိူၼ်ၼိုင်ႈ မိူၼ်မိူဝ်ႈၵွၼ်ႇပူၼ်ႉမႃး ႁဝ်းႁႃးယူႇၵၼ်မႃးၸိူင်ႉၼၼ်ၼႆၼေႃႈ။ ဝၼ်းမိူဝ်ႈၼႆႉၵေႃႈ တိုၵ်ႉယူႇၵၼ်ၵႂႃႇၸိူင်ႉၼၼ်ယူႇထႅင်ႈတႄႉၵေႃႈ မိူင်းတႆးႁဝ်းၶႃႈ တေလႆႈၶိုၼ်းယၢပ်ႇတႄႉတႄႉၼႆၼေႃႈ။ ႁဝ်းၶႃႈလူဝ်ႇလႅၵ်ႈလၢႆႈပၢႆးဝူၼ်ႉႁဝ်းၶႃႈ ဝူၼ်ႉဝႃႈ ႁဝ်းၶႃႈမႃးၽွမ်ႉႁူမ်ႈၵၼ် မႃးၸွႆႈထႅမ်ၵၼ် လႄႈမႃးႁူမ်ႈမိုဝ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ် လႄႈၸုမ်းၼိုင်ႈၸုမ်းလဵဝ်ၵၼ်ၼၼ်ႉ တေပဵၼ်ၽွၼ်းလီ လိူဝ်သေႁဝ်းၶႃႈ ယူႇၸုမ်းၽႂ်ၸုမ်းမႂ်းၼၼ်ႉယူႇၼႆၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ်ၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇသိုၵ်းလွႆ TNLA တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈ လႄႈ ၸၢၵ်ႈမၢၵ်ႇတိူဝ်ႉၸပ်းၵူၼ်းမိူင်း ဝႃႈၼႆၼႆၼေႃႈ။ ဢေႃႈၶႃႈ မိူဝ်ႈယၢမ်းႁူဝ်ၶမ်ႈ သိုၵ်း TNLA ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA တီႈႁိမ်းဝၢၼ်ႈၼမ်ႉပၢႆႇ ဢိူင်ႇၼမ်ႉတွင်ၵုင်း ၸႄႈဝဵင်းၼမ်ႉတူႈသေ သိုၵ်း TNLA တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈ မၢၵ်ႇၵႂႃႇတူၵ်းတႅၵ်ႇ တိူဝ်ႉၸပ်းၵူၼ်းမိူင်းတင်းၼမ်။ မိူဝ်ႈဝႃး ဝၼ်းထီႉ 10 လိူၼ်ထူၼ်ႈ 12 2020 လိူၼ် 12 လွင်ႈ 11 ၶမ်ႈ ပီတႆး 2114 ၼီႈ ယၢမ်းႁူဝ်ၶမ်ႈ 5 မူင်းၼၼ်ႉၼႃႇ သိုၵ်း TNLA ၶိုၼ်ႈတိုၵ်းၵေႃႉသိုၵ်း RCSS သေ ၽၢႆႇသိုၵ်း TNLA သမ်ႉ တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈၵႂႃႇ တီႈၼႂ်းဝၢၼ်ႈၼမ်ႉပၢႆႇလႄႈ မၢၵ်ႇၵႂႃႇတူၵ်းတႅၵ်ႇ တိူဝ်ႉၸပ်းၺႃးၵူၼ်းမိူင်းသီႇၵေႃႉ ဢၼ်တိုၵ်ႉဢိတ်ႇၶဝ်ႈၵၢပ်ႇၸွမ်းၵၼ် တီႈၼႂ်းဝၢင်းႁိူၼ်း။ ၵူၼ်းမိူင်းဢၼ်မၢတ်ႇၸဵပ်း ယွၼ်ႉၸၢၵ်ႈမၢၵ်ႇသိုၵ်း TNLA ၼၼ်ႉ ပႃႈၼၢင်းပီး ၸၢၵ်ႈမၢၵ်ႇတိူဝ်ႉၸပ်းၺႃး တီႈဢႅင်ႈ တီႈၶႅၼ်ၽၢႆႇသၢႆႉ၊ သွင် ၼၢင်းမူၼ်း ၵေႃႉပဵၼ်လုၵ်ႈပႃႈၼၢင်းပီး တိူဝ်ႉၺႃးတီႈပိၵ်ႇၵႆႇၽၢႆႇၶႂႃ၊ သၢမ် ပႃႈၼူႉ တိူဝ်ႉၺႃးတီႈၵွၵ်းႁူဝ် လႄႈ ၵွင်ႇၵေႃႇ၊ သီႇ ၸၢႆးဢွင်ႇလႃႉ တိူဝ်ႉၺႃးတီႈၶႃၽၢႆႇၶႂႃသေ မိူဝ်ႈလဵဝ် ၵူၼ်းၼႂ်းဝၢၼ်ႈ လႆႈဢဝ်တူဝ်ၶဝ် သူင်ႇယူတ်းယႃ တီႈႁူင်းယႃလူင်ပွင်ၸိုင်ႈ ဝဵင်းၼမ်ႉတူႈဝႆႉၼႆယဝ်ႉ။ မိူဝ်ႈလဵဝ် မိူဝ်ႈယၢမ်းၵၢင်ၶမ်ႈၼႆႉၼေႃႈ 9 မူင်း 30 မိၼိတ်ႉၼၼ်ႉ သွင်ၽၢႆႇပိုတ်းယိုဝ်းၵၼ် ယဵၼ်လူင်းၵႂႃႇယဝ်ႉလႄႈ သင်ၽၢႆႇ TNLA သိုပ်ႇပိုတ်ႇၼႃႈသိုၵ်းထႅင်ႈၼႆ သဵင်ၵွင်ႈ ၸၢင်ႈတႅၵ်ႇထႅင်ႈယူႇယဝ်ႉ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 2020 ၽွင်းၸုမ်းဢူၺ်းလီ ပွတ်းႁွင်ႇ သွင်ၸုမ်း မႃးပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS လႄႈ SSA တီႈၼႂ်းဝၢၼ်ႈၼႃးၵေးၼၼ်ႉ မီးမၢၵ်ႇ RPG လုၵ်ႈၼိုင်ႈ ၵႂႃႇတူၵ်းတီႈႁိမ်းႁိူၼ်းၵူၼ်းမိူင်း ဢမ်ႇတႅၵ်ႇလႄႈ လိူဝ်ၼၼ်ႉ တိုၵ်ႉသႂ်ႇမၢၵ်ႇ RPG ၶွင်ၸုမ်းဢူၺ်းလီ သွင်ၸုမ်း မႃးပႅတ်ႈဝႆႉ တီႈၼႂ်းဝတ်ႉၵျွင်း ဝၢၼ်ႈၼႃးၵေးတင်းၼမ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢဝ်မႃးတီႈ ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ၸုမ်း TNLA တႃႉၽူင်းၵျေႃႇၼႆႉၼေႃႈ လႆႈယိုဝ်းမၢၵ်ႇလူင် ၶဝ်ႈမႃးၼႂ်းဝၢၼ်ႈ ပွၵ်ႈၵမ်းၼႆႉ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ လႆႈတိူဝ်ႉၸပ်းၸၢၵ်ႈမၢၵ်ႇ လႆႈမၢတ်ႇၸဵပ်းၵႂႃႇ သီႇၵေႃႉၼႆႉၼေႃႈ ပဵၼ်ၽူႈယိင်းသၢမ်ၵေႃႉ လႄႈ ၽူႈၸၢႆးၼိုင်ႈၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇ ၼႂ်းၵႄႈၵၢင်ပၢင်တိုၵ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွၵ်ႇၸႂ်ၸွမ်း ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇတႄႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 11 လိူၼ်ထူၼ်ႈ 12 2020 မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ။ ပၢင်တိုၵ်းတႄႉၵေႃႈ လႆႈယဵၼ်ၵႂႃႇယဝ်ႉ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵူၺ်း ပၢင်တိုၵ်းတေယဵၼ်ၵႂႃႇတႄႉယဝ်ႉႁႃႉ ဢမ်ႇၼၼ် တေယဵၼ်ၵႂႃႇ ၸူဝ်ႈၵႅပ်ႉၵမ်းၵူၺ်း ဢၼ်ၼႆႉ ဢမ်ႇမီးၽႂ်ႁူႉလႄႈ ဢမ်ႇမီးၽႂ်လၢမ်းၶၢတ်ႈလႆႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ ဢမ်ႇၶႂ်ႈပၢင်တိုၵ်းၼႆႉမီးထႅင်ႈၼႆၼေႃႈ၊ ၶႂ်ႈပၢင်တိုၵ်းၼႆႉလႆႈယဵၼ်လူင်းၵႂႃႇၼႆၼေႃႈ။ ဢေႃႈၶႃႈ သင်ဝႃႈမီးပၢင်တိုၵ်းၼႆၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇၼႆၼေႃႈ၊ လႆႈပၢႆႈၽေးပၢင်တိုၵ်း ယဝ်ႉၵေႃႈ လႆႈမၢတ်ႇၸဵပ်းလူႉတၢႆ ယွၼ်ႉပၢင်တိုၵ်းၵေႃႈမႃး တင်းၼမ်တင်းလၢႆၶႃႈ။ ၶၢဝ်းတၢင်း 70 ပီပၢႆၼႆၼေႃႈ တီႈသိုၵ်းမၢၼ်ႈၶဝ်ႈမႃး ဢုပ်ႉပိူင်ႇဝၢၼ်ႈမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ လုၵ်ႉၶိုၼ်ႈတေႃႇသူႈတင်းၼမ်ၼႆၼေႃႈ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူၺ်းၵေႃႈ ဢမ်ႇႁူမ်ႈမိုဝ်းၵၼ်သေလႄႈ လိုပ်ႈတိုၵ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ။ ၵူၺ်းသမ်ႉမႃး လိုပ်ႈတိုၵ်းလႄႈ တိုၵ်းယိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမိူၼ်ၵၼ်ၵူၺ်းၼႆႉ ၼႆႉတေႁၼ်ဝႃႈ ပဵၼ်လွင်ႈယုပ်ႈယွမ်း ၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶႃႈၵေႃႈဝႃႈလႆႈၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈၶႃႈတိုၵ်းၵၼ် ႁဝ်းၶႃႈယိုဝ်းၵၼ်ၼႆႉၵေႃႈ သိုၵ်းမၢၼ်ႈယူႇၽၢႆႇလင်သေလႄႈ ၵႃႈၵွင်ၵႃႈမွင်း ထိင်းယွင်းထိင်းယွင်းဝႆႉယူႇၼႆႉၼေႃႈ။ ၵေႃႈဝႃႈ ၶဝ်ဢမ်ႇလႆႈယၢပ်ႇ ၶဝ်ဢမ်ႇလႆႈတိုၵ်းၼႆႉၼေႃႈ။ ၵူၺ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မႃးတိုၵ်းမႃးမၢင်ၵၼ်ၶိုၼ်းၵူၺ်းၼႆႉၼေႃႈ။ ၼႆႉၶဝ်ၸူမ်းသိူဝ်းယဝ်ႉၵေႃႈ လီၸႂ်တႄႉတႄႉၶႃႈ တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မႃးတိုၵ်းမႃးယိုဝ်းၵၼ်ၶိုၼ်းၼႆႉၼေႃႈ။ ယဝ်ႉၵေႃႈ တီႈဢၼ်လီဢၢႆပိူၼ်ႈ ယဝ်ႉၵေႃႈ လီမွင်ၸႂ်ၵေႃႈ တပ်ႉသိုၵ်းတႆးၶႃႈ သွင်ၽၢႆႇၼႆႉၼေႃႈ သမ်ႉမႃးယိုဝ်းၵၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ဢွၼ်ဢဝ်ၸုမ်းဢူၺ်းလီ မိူၼ်ၼင်ႇ သိုၵ်း TNLA တႃႉၽူင်းၵျေႃႇ မႃးလေႃႇတိုၵ်း တပ်ႉသိုၵ်း RCSS ၶူဝ်းလၢႆး တီႈဢၼ်မီးၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁူႉထိုင်လႂ်ၵေႃႈ ဢၢႆထိုင်ၼၼ်ႉၶႃႈ။ ဢမ်ႇဝႃႈတေပဵၼ် ပီႈၼွင်ႉၸၢဝ်းထႆး လႄႈ ၸၢဝ်းလူၵ်ႈၶဝ် လႆႈႁပ်ႉႁူႉၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈတၢင်းလီဢၢႆပိူၼ်ႈၵူၺ်းၼႆႉၼေႃႈ။ ပၢင်တိုၵ်းတႆးတေႃႇတႆးၼႆႉ မၼ်းဢမ်ႇမီးၽွၼ်းလီသင်ၼႆႉၼေႃႈ။ သင်ဝႃႈႁႂ်ႈလီၼႆၵေႃႈ လူဝ်ႇလႆႈၵိုတ်းလိုဝ်ႈလႄႈ ဢမ်ႇလူဝ်ႇတိုၵ်းၵၼ်ယဝ်ႉၼႆႉၼေႃႈ။ ႁဝ်းၶႃႈမီးလွင်ႈတၢင်းၸိူင်ႉႁိုဝ်ၼႆၵေႃႈ မႃးဢုပ်ႇဢူဝ်းၵၼ်ၵႂႃႇၼႆႉၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈတေယဝ်ႉလွင်ႈလီၵူၺ်းၼႆႉၼေႃႈ။ မႃး တေပဵၼ်မႃးၸိူင်ႉႁိုဝ်ၼႆၵေႃႈ လူဝ်ႇလႆႈဢုပ်ႇဢူဝ်းၵၼ်ၼၼ်ႉ လီတီႈသုတ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ။ ၼင်ႇႁိုဝ် ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆၵေႃႈ တေလႆႈႁူႉ ယဝ်ႉၵေႃႈ တေလႆႈႁၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း တီႈမီးတင်းၼမ်တင်းလၢႆၼႆႉၼေႃႈ။ ၶၢဝ်ႇတႆးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။